ၸဝ်ႈယေႇသု သိုပ်ႇလၢတ်ႈထႅင်ႈလႄႈဝႃႈ၊ မိူဝ်ႈၼၼ်ႉ တီႈၵူၼ်းၵေႃႉၼိုင်ႈ မီးလုၵ်ႈၸၢႆးသွင်ၵေႃႉဢေႃႈ။ လုၵ်ႈၸၢႆးၵေႃႉလဵၵ်ႉၼၼ်ႉ လၢတ်ႈတီႈပေႃႈမၼ်းလႄႈဝႃႈ၊ ပေႃႈဢိူၺ်း၊ မႅင်ႇပၼ်ဢုၵ်ႉၸႃႇ ဢၼ်ၸၢပ်ႈသႅင်ႇၵၼ်တင်းၵဝ်ၶႃႈလႄႈ ထုၵ်ႇလီလႆႈၼၼ်ႉသေၵမ်းၶႃႈ ဝႃႈၼင်ႇၼႆဢေႃႈ။ ပေႃႈၶဝ်ၵေႃႈ ၽႄမႅင်ႇပၼ်ဢမူၺ်ႇဢုၵ်ႉၸႃႇ ၼႂ်းသွင်ၵေႃႉပီႈၼွင်ႉ ဢၼ်မၼ်းထုၵ်ႇလီလႆႈၼၼ်ႉ ပၼ်တီႈမၼ်းသေဢေႃႈ။ လိုၼ်းၼၼ်ႉ ဢမ်ႇႁိုင်ဢမ်ႇၼၢၼ်း လုၵ်ႈၸၢႆးၵေႃႉလဵၵ်ႉၼၼ်ႉ ၸူႉသိမ်းဢဝ် ၵႃႈပဵၼ်ၶွင်မၼ်းသေလႄႈ ဢွၵ်ႇၵႂႃႇတၢင်ႇမိူင်း ဢၼ်ၵႆၼႃႇၼၼ်ႉသေယဝ်ႉ ၵႃႈတီႈမိူင်းၼၼ်ႉ မၼ်းမူၼ်ႈပျေႃႇလူၺ်ႈငိုၼ်းၶမ်းလႄႈ ၸၢႆႇပႅတ်ႈၸွမ်းဢလူဝ်ႇတူဝ်ၸဝ်ႈၵဝ်ႇၼၼ်ႉ တင်းသဵင်ႈတင်းမူတ်းဢေႃႈ။ မိူဝ်ႈဢၼ်မၼ်းၸၢႆႇငိုၼ်းၶမ်းမူတ်းယဝ်ႉၼၼ်ႉၸိုင် ၵႃႈၼႂ်းမိူင်း ဢၼ်မၼ်းၵိုတ်းသဝ်းယူႇၼၼ်ႉ ၽႃႉၽူၼ်လႅင်ႉလႄႈ ၶဝ်ႈၵႃႈမၢၵ်ႇပႅင်းၼႃႇလူင်လၢင်သေယဝ်ႉ မၼ်းတူၵ်းၽၢၼ်ယူႇဢေႃႈ။ မၼ်းၸင်ႇၵႂႃႇယွၼ်းႁဵတ်းၵၢၼ် တီႈၵူၼ်းမိူင်းၼၼ်ႉ ၵေႃႉၼိုင်ႈလႄႈၵေႃႉၼိုင်ႈၼၼ်ႉ ပွႆႇႁႂ်ႈမၼ်းၵႂႃႇႁဵတ်းၵၢၼ်လဵင်ႉမူ ၵႃႈတီႈႁႆႈမၼ်းဢေႃႈ။ မၼ်းထၢၼ်ႈပေႃး ၶႂ်ႈဢဝ်ၽၵ်းထူဝ်ႇ ဢၼ်ဢွႆႇမူၼၼ်ႉၵိၼ် ႁႂ်ႈဢိမ်ႇတွင်ႉတူဝ်ၸဝ်ႈၵဝ်ႇ ပိူဝ်ႈဢၼ်ၽူႈလႂ်သေၵေႃႉသေၵူၼ်း ဢမ်ႇပၼ်တၢင်းၵိမ်တၢင်းၶူပ်းတီႈမၼ်းသေဢိတ်းဢေႃႈ။ မိူဝ်ႈၼၼ်ႉ မၼ်းၶုပ်းၸႂ်လႆႈ ၶႆႈၸႂ်ထိုင်ႁိူၼ်းပေႃႈမၼ်းယဝ်ႉ ၸင်ႇလၢတ်ႈလႄႈဝႃႈ၊ လုၵ်ႈၸၢင်ႈတီႈပေႃႈၵဝ်ၸိူဝ်းၼၼ်ႉ ယင်းလႆႈၵိၼ်ဢိမ်ႇၵိၼ်တဵမ်ယူႇလႄႈ ၵဝ်ၼႆႉၸမ်ႉ တေဢိုပ်းတၢႆယဝ်ႉ။ ၵဝ်တေလုၵ်ႉလႄႈ ၶိုၼ်းမိူဝ်းၵႂႃႇၵႃႈတီႈပေႃႈၵဝ်သေယဝ်ႉ လၢတ်ႈတီႈမၼ်းလႄႈဝႃႈ၊ ပေႃႈဢိူၺ်း၊ ၵဝ်ၶႃႈလႆႈၽိတ်းပိူင်ၽြႃးပဵၼ်ၸဝ်ႈ ဢိၵ်ႇတင်းပေႃႈႁဝ်းယဝ်ႉၶႃႈယဝ်ႉ။ ၵဝ်ၶႃႈၼႆႉ ဢမ်ႇထုၵ်ႇၶၢမ်ႇႁွင်ႉဝႃႈ ပဵၼ်လုၵ်ႈပေႃႈႁဝ်းၶႃႈယဝ်ႉ။ ၶႅၼ်းတေႃႈႁႂ်ႈၵဝ်ၶႃႈ လႆႈႁဵတ်းလုၵ်ႈၸၢင်ႈတီႈပေႃႈႁဝ်းသေၵမ်းၶႃႈ။ ဝႃႈၼႆ ၵဝ်တေၵႂႃႇတွင်းပၢၼ်ႇလူးၵွၼ်ႇ ဝႃႈၼင်ႇၼႆဢေႃႈ။ မၼ်းၵေႃႈလုၵ်ႉလႄႈ မိူဝ်းၵႂႃႇၸူးပေႃႈမၼ်းဢေႃႈ။ မိူဝ်ႈဢၼ်မၼ်းယင်းတိုၵ်ႉမီးယူႇတီႈၵႆၼၼ်ႉၸိုင် ပေႃႈမၼ်းမုင်ႈႁၼ်သေယဝ်ႉ မီးၸႂ်ဢၼ်ဢီးလူလႄႈ ၶုၼ်ႇလႅၼ်ႈၵႂႃႇ ႁပ်ႉႁူဝ်တၢင်းမၼ်းယဝ်ႉ ၸင်ႇၵွတ်ႇၶေႃး ၼူမ်ႁွမ်မၼ်းဢေႃႈ။ လုၵ်ႈၸၢႆးၼၼ်ႉလၢတ်ႈလႄႈဝႃႈ၊ ပေႃႈဢိူၺ်း၊ ၵဝ်ၶႃႈၼႆႉ လႆႈၽိတ်းပိူင်ၽြႃးပဵၼ်ၸဝ်ႈ ဢိၵ်ႇတင်းပေႃႈႁဝ်းယဝ်ႉၶႃႈယဝ်ႉ။ ၵဝ်ၶႃႈၼႆႉ ဢမ်ႇထုၵ်ႇၶၢမ်ႇႁွင်ႉဝႃႈ လုၵ်ႈၸၢႆးပေႃႈႁဝ်းၶႃႈယဝ်ႉ ဝႃႈၼင်ႇၼႆဢေႃႈ။ ၵူၺ်းၵႃႈ ပေႃႈၼၼ်ႉလၢတ်ႈတီႈလုၵ်ႈၸၢင်ႈတင်းလၢႆလႄႈဝႃႈ၊ ႁဵတ်းၽႂ်းၽႂ်းတႃႉ၊ ၵႂႃႇဢဝ်သိူဝ်ႈၶူဝ်းဢၼ်လီဢၼ်မျၢတ်ႈ မႃးၼုင်ႈပၼ်ၽႂ်းၽႂ်းတႃႉ၊ တိုဝ်းပၼ်မွင်းၵူၺ်း ၵႃႈတီႈၼိဝ်ႉမိုဝ်းမၼ်းတႃႉ၊ တိုဝ်းသွၵ်းတိၼ်ပၼ် ၵႃႈတီႈတိၼ်မၼ်းတႃႉ၊ ၵႂႃႇဢဝ်ဝူဝ်းၼုမ်ႇဢွၼ်ႇ ဢၼ်ပီးလီမၼ်းလီၼၼ်ႉ မႃးႁႅမ်တႃႉ၊ ဢွၼ်ၵၼ်ႁဵတ်းပွႆးၵိၼ်ပျေႃႇလူၺ်ႈၵၼ်တႃႉ။ လုၵ်ႈၸၢႆးၵဝ်ၼႆႉ မိူဝ်ႈဢွၼ်တၢင်းၼၼ်ႉ တၢႆၵႂႃႇဢေႃႈ၊ တေႃႈလဵဝ်ၼႆႉ ၶိုၼ်းလိပ်းမႃးယဝ်ႉဢေႃႈ၊ ႁၢႆၵႂႃႇဢေႃႈ၊ ၶိုၼ်းထူပ်းႁၼ်ယဝ်ႉဢေႃႈ။ လုၵ်ႈၸၢႆးလူင် မၼ်းႁွင်ႉဢဝ်လုၵ်ႈၸၢင်ႈၵေႃႉၼိုင်ႈ မႃးထၢမ်လႄႈဝႃႈ၊ ႁဵတ်းၵႃႈသင်ယူႇၼႆႉ။ လုၵ်ႈၸၢင်ႈၶိုၼ်းလၢတ်ႈဝႃႈ၊ ၼွင်ႉၸၢႆးၸဝ်ႈႁဝ်း ပွၵ်ႈၶိုၼ်းႁိူၼ်းမႃးၶႃႈဢေႃႈ။ ပိူဝ်ႈဢၼ်မၼ်းလွတ်ႈၽေး ႁွတ်ႈထိုင်ႁိူၼ်းမႃးၼၼ်ႉ ပေႃႈၸဝ်ႈႁဝ်းၶဝ် ႁႅမ်ဝူဝ်းၼုမ်ႇဢၼ်ပီးလီသေယဝ်ႉ ႁဵတ်းပွႆးမူၼ်ႈပျေႃႇယူႇၶႃႈဢေႃႈ။ လုၵ်ႈၸၢႆးလူင်ၼၼ်ႉ ၶႂ်ႈၸႃႉၸႂ်လမ်ၼႃႇလူင်လၢင်လႄႈ ယင်းဢမ်ႇၶဝ်ႈၵႂႃႇၵၢတ်ႈၼႂ်းႁိူၼ်း ၸုၵ်းယူႇတၢင်းၼွၵ်ႈႁိူၼ်းဢေႃႈ။ ပေႃႈၶဝ်ၵေႃႈ ဢွၵ်ႇမႃးၶျေႃးဝွၼ်းမၼ်းဢေႃႈ။ လုၵ်ႈၸၢႆးလူင်ၼၼ်ႉလၢတ်ႈဝႃႈ၊ တူၺ်းလူး၊ ၵဝ်ၶႃႈႁဵတ်းၵၢၼ်ပေႃးတၢၼ်ႇပဵၼ်ၶႃႈၵေႃႉၼိုင်ႈ ပုၼ်ႈပေႃႈႁဝ်းပီႈမိူင်းၼမ်ၼႃႇယဝ်ႉ။ ၵဝ်ၶႃႈဢမ်ႇပူၼ်ႉပၢၵ်ႇလိူဝ်ၵႂၢမ်းပေႃႈႁဝ်းသေပွၵ်ႈၶႃႈ။ ပေႃႈႁဝ်းယင်းဢမ်ႇပၼ်ပႄႉဢွၼ်ႇသေတူဝ်တီႈၵဝ်ၶႃႈ ႁႂ်ႈၵဝ်ၶႃႈလႆႈႁဵတ်းမူၼ်ႈႁဵတ်းပျေႃႇ လူၺ်ႈၵၼ်တင်းၵေႃႉသႄႈၵဝ်ၶႃႈတင်းလၢႆၼၼ်ႉသေပွၵ်ႈ။ ပေႃႈၶဝ်ၶိုၼ်းလၢတ်ႈလႄႈဝႃႈ လုၵ်ႈပေႃႈဢိူၺ်း မႂ်းၼႆႉယူႇတီႈၵဝ်တႃႇသေႇဢေႃႈ။ ဢုၵ်ႉၸႃႇၶူဝ်းလဵင်းၵဝ် ၵႃႈမီးတင်းသဵင်ႈတင်းလူင် ပဵၼ်ဢုၵ်ႉၸႃႇၶူဝ်းလဵင်းမႂ်းဢေႃႈ။ ၼွင်ႉၸၢႆးမႂ်းၸမ်ႉ မိူဝ်ႈဢွၼ်တၢင်းၼၼ်ႉ တၢႆၵႂႃႇယဝ်ႉဢေႃႈ။ တေႃႈလဵဝ်ၼႆႉ ၶိုၼ်းလိပ်းမႃးယဝ်ႉဢေႃႈ။ မိူဝ်ႈဢွၼ်တၢင်းၼၼ်ႉ ႁၢႆၵႂႃႇယဝ်ႉဢေႃႈ။ တေႃႈလဵဝ်ၼႆႉ ၶိုၼ်းထူပ်းႁၼ်ယဝ်ႉဢေႃႈ။ ပိူဝ်ႈၼႆလႄႈ ႁဝ်းထုၵ်ႇလီၶၢမ်ႇပွႆးမူၼ်ႈပွႆးပျေႃႇဢေႃႈ။ ပေႃႈမၼ်းဝႃႈၼင်ႇၼႆဢေႃႈ။ ၸဝ်ႈယေႇသုဝႃႈၼင်ႇၼႆဢေႃႈ။